မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၼၢင်းယိင်းၵေႃႉၼိုင်ႈ ၺႃးၽူႈၸၢႆးလႅၼ်ႁႂ်ႈႁၵ်ႉယဝ်ႉ လႆႈသေငိုၼ်း သုမ်းငိုၼ်းၸွမ်း 30 လၢၼ်ႉ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 10 ပီ 2025 တီႈသုၼ်ၵပ်းသၢၼ် ၽဵၵ်ႇသၢႆမႆတွင်ႉရွတ်ႉ သဵၼ်ႈတၢင်းဝတ်ႉၵေႃႇ ၶဵတ်ႇသၢႆမႆ မိူင်းၵွၵ်ႇ ၵုင်းထဵပ်ႈ မီးၼၢင်းသၢဝ်ဢေး ၸိုဝ်ႈလဵၼ်ႈ ဢႃႇယုလႆႈ 41 ပီ မႃးယွၼ်းတၢင်းၸွႆႈထႅမ် ဝၢႆးလင်သေ ထုၵ်ႇၺႃးၵေႃႉပဵၼ်ၽူဝ်ၼႆႉ လႅၼ်ႁႂ်ႈႁၵ်ႉယဝ်ႉ မၼ်းၼၢင်းလႆႈသုမ်းငိုၼ်းၸွမ်း 30 လၢၼ်ႉ ဝႃႈၼင်ႇၼႆ။ ၼၢင်းသၢဝ်ဢေးလၢတ်ႈဝႃႈ ၶဝ်ၼႆႉၵေႃႈ လႆႈႁၵ်ႉၵၼ်မႃး ၶၢဝ်းတၢင်းႁိုင် 3 ပီ ႁူႉၸၵ်းၵၼ်တင်းၾၢႆႇၽူႈၸၢႆးၼႆႉ တၢင်းႁိူၼ်းသီၾႃႉ။ ၾၢႆႇၽူႈၸၢႆးၼၼ်ႉ ႁဵတ်းၵၢၼ်ၶၢႆၵႆႇတူမ်ႈၼမ်ႉပႃၼႆၶႃႈဢေႃႈ။ မိူဝ်ႈၶဝ်တႄႇႁူႉၸၵ်းၵၼ် တႄႇႁၵ်ႉၵၼ်လႆႈမွၵ်ႈ 1 ပီၼၼ်ႉၼႆ ၾၢႆႇၽူႈၸၢႆးၼႆႉၵေႃႈ မေႃဢုပ်ႇမေႃလၢတ်ႈၼႃႇ တေလၢတ်ႈၵဵဝ်ႇၵပ်းဝႆႉ လွင်ႈၵၢၼ်ဝၢင်းၽႅၼ် ၼႃႈႁေႃတေႃႇႁိူၼ်း လွင်ႈၵၢၼ်သၢင်ႈဢၼႃႇၵၢတ်ႈ တၢင်းၼႃႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆ မၼ်းၼၢင်းၼႆႉၵေႃႈ မီးယိူင်းဢၢၼ်း ၶႂ်ႈသၢင်ႈၼႃႈႁေႃတေႃႇႁိူၼ်း ၶႂ်ႈမီးၼႃႈႁိူၼ်းမူၼ်း မိူၼ်ၼင်ႇၵၼ်ၼႆသေလႄႈ မၼ်းၼၢင်းၵေႃႈ ၸင်ႇၽွမ်ႉၸႂ်ၸွမ်း ႁဵတ်းသၢင်ႈၸွမ်း ၼင်ႇဢၼ်ၽူႈၸၢႆးလူဝ်ႇၼၼ်ႉ ႁဵတ်းၸိူင်ႉၼႆဢေႃႈ။ မၼ်းၼၢင်းၵေႃႈ လႆႈပၼ်ၽူႈၸၢႆးၵႂႃႇ ဢမ်ႇဝႃႈတေပဵၼ် ၶူဝ်းငိုၼ်းၶူဝ်းၶမ်း သိူဝ်ႈၽႃႈသိူဝ်ႈၶူဝ်း ၶူဝ်းၶွင် ဢၼ်ၵႃႈၶၼ်ယႂ်ႇၵႃႈၶၼ်လူင် လႆႈၸိူဝ်းၼႆႉၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၶဝ်ၼႆႉၵေႃႈ ႁူမ်ႈလူင်းတိုၼ်းၸွမ်းၵၼ် ပိူဝ်ႈတႃႇႁႂ်ႈၽူႈၸၢႆးၼႆႉ မီးၼႃႈၵၢၼ်တႃငၢၼ်း တီႈဢၼ်မၼ်ႈၵိုမ်းၼႆၶႃႈ။ မၼ်းၼၢင်းၼႆႉၵေႃႈ လႆႈပၼ်ငိုၼ်းၽူႈၸၢႆးၵႂႃႇလူင်းတိုၼ်းႁဵတ်း ၶူင်းၵၢၼ်ၶူင်းငၢၼ်း ၵၢၵ်ႇယႂ်းမၢၵ်ႇပၢဝ်ႉ ၵၢၵ်ႇမၢၵ်ႇပၢဝ်ႉ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ႁူပ်ႉထူပ်းလွင်ႈၶွင်ႉၶမ် ၵုၼ်ႇၵႃႉတၢင်းၶၢႆ ဢမ်ႇမႅၼ်ႈၸွမ်းၼင်ႇဢၼ် ပိူၼ်ႈႁွင်ႉဝႃႈ သပႅၵ်ႉ မၼ်းၶၢႆဢမ်ႇလႆႈၶႃႈၼေႃႈ။ ထိုင်တီႈသမ်ႉပေႃးသုမ်းတိုၼ်းလၢင်းမၼ်းၼႆၶႃႈ။ ၶဝ်ၼႆႉၵေႃႈ လႆႈၶၢႆၶူဝ်းၶွင်ဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၵႂႃႇၶႃႈ။ ဢမ်ႇဝႃႈတေပဵၼ် ၵႃးပႅၵ်ႉႁူဝ်းဝႃႈ ၶူင်းၵၢၼ်ၶူင်းငၢၼ်းဝႃႈ ႁူမ်ႈပႃးထိုင် ၶိူင်ႈၸၢၵ်ႈ တၢင်ႇၸိူဝ်ႉတၢင်ႇပိူင်ၼႆၶႃႈဢေႃႈ။ ၶၢဝ်းယၢမ်းၼၼ်ႉသိုပ်ႇမႃးၶႃႈ ၵေႃႈဢဝ်ငိုၼ်းၼႆႉၵႂႃႇလူင်းတိုၼ်းၶႃႈၼေႃႈ ပိုတ်ႇပဵၼ် ႁဵတ်းပဵၼ်ၶွၵ်ႈမူ ၾၢမ်းမူ လဵင်ႉမူ ႁဵတ်းၼႆၶႃႈ။ ႁဵတ်းၸိူင်ႉၼၼ်ထႅင်ႈၵေႃႈ သုမ်းတိုၼ်းလၢင်းထႅင်ႈၼႆၶႃႈဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၾၢႆႇၽူႈၸၢႆးၵေႃႈဝႃႈ သူၼ်ၸႂ်ၶႂ်ႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်လူင်းတိုၼ်း ၵၢၼ်ႁုၼ်ႈဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၼေႃႈ ႁႂ်ႈမၼ်းၼၢင်းၼႆႉ ႁူမ်ႈႁဵတ်းၸွမ်းၼႆ။ မၼ်းၼၢင်းၵေႃႈ ႁူမ်ႈႁဵတ်းၸွမ်းထႅင်ႈ ႁဵတ်းထႅင်ႈၵေႃႈ သုမ်းထႅင်ႈ ႁဵတ်းၸိူင်ႉၼႆၼေႃႈ။ သုမ်းယဝ်ႉသုမ်းထႅင်ႈ သုမ်းယဝ်ႉသုမ်းထႅင်ႈၼႆ ဝၢႆးလင်လင်မႃးၼႆႉ ၽူႈၸၢႆးၼႆႉၵေႃႈ ၶတ်းၸႂ်ဢွၵ်ႇႁၢင်ႇၶႃႈ။ ၶတ်းၸႂ်ဢွၵ်ႇႁၢင်ႇယဝ်ႉၵေႃႈ ၵမ်းၼႆႉသမ်ႉ လႆႈႁၼ်မႅၼ်ႈ ၽူႈၸၢႆးၼႆႉ မိူၼ်ႁၢင်ႈယူႇလီၵိၼ်လီ မၢၵ်ႈမီးလီပဵၼ်မႃး ႁေႃႈၵႃး ၵႃႈၶၼ်ယႂ်ႇ ၵႃႈၶၼ်လူင် မိၵ်ႈမၢႆ ၸိုဝ်ႈသဵင်ယႂ်ႇ လိူဝ်သေၼၼ်ႉၵေႃႈ သမ်ႉဝႃႈတေသိုဝ်ႉႁိူၼ်းထႅင်ႈ ၵႃႈၶၼ်ငိုၼ်းၼႆႉ 20 လၢၼ်ႉ ႁဵတ်းၸိူင်ႉၼႆၶႃႈဝႃႈၼေႃႈ။ ယဝ်ႉလႄႈ မၼ်းၼၢင်းၼႆႉသမ်ႉ မူတ်းတူဝ်မူတ်းၶိင်းဢဝ်ဝႃႈ ဢမ်ႇမီးသင်ယဝ်ႉၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵုမ်ႇဢဝ်ငိုၼ်းၼႆႉ ၵႂႃႇၸွႆႈပၼ် ၾၢႆႇၽူႈၸၢႆး ႁဵတ်းမဵဝ်းၼိုင်ႈယဝ်ႉ မဵဝ်းၼိုင်ႈ ႁဵတ်းၸိူင်ႉၼင်ႇၼႆၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈ ယင်းလႆႈႁူႉထႅင်ႈဝႃႈ ၽူႈၸၢႆးၵေႃႉၼႆႉၶႃႈၼႃႇ ၶဝ်ႈႁႃၽူႈယိင်းထႅင်ႈ တၢင်ႇၵေႃႉတၢင်ႇၵူၼ်းၼႆႉ မွၵ်ႈ 10 ၵေႃႉ ၸိူင်ႉၼႆလူးၵွၼ်ႇၼႆဢေႃႈ။ မၼ်းၼၢင်းၼႆႉၵေႃႈ ၸင်ႇလႆႈထၢမ်ၵႂႃႇ လွင်ႈငိုၼ်းလွင်ႈတွင်း တီႈဢၼ်မၼ်းၼၢင်းယၢမ်ႈၸွႆႈၵႂႃႇ ယၢမ်ႈပၼ်ၵႂႃႇၼၼ်ႉၼႆၼႆ။ ၾၢႆႇၽူႈၸၢႆးၵေႃႈလၢတ်ႈဝႃႈ ႁဝ်းတေတႅၼ်းငိုၼ်းသူၶိုၼ်းၼႃႇ၊ ႁဝ်းတေပၼ်ၶိုၼ်း 1 လိူၼ်လႂ်ၼႆႉ 200,000 ဝၢတ်ႇ ႁဵတ်းၼႆ။ ၶၢဝ်းတၢင်း 7 လိူၼ်တီႈပူၼ်ႉမႃးၶႃႈ ဢၼ်ၽူႈၸၢႆးၼႆႉၵေႃႈ လႆႈသူင်ႇပၼ်ယူႇၶႃႈၼႃႇ၊ ႁူမ်ႈတင်းသဵင်ႈတင်းမူတ်းၵေႃႈ 1,700,000 ၼႆၶႃႈဢေႃႈ။ လႄႈယင်းပၼ်ငိုၼ်းၵွၼ်ႈထႅင်ႈ 1 လၢၼ်ႉ ႁဵတ်းၸိူင်ႉၼႆၼႃႇ၊ 1 လၢၼ်ႉ ႁဵတ်းၼႆ။ ၵူၺ်းၵႃႈဝႃႈ မၼ်းၵေႃႈယင်းဢမ်ႇပႆႇမူတ်းၼႆၶႃႈၼေႃႈ။ ဢၼ်တီႈမၼ်းၼၢင်းလူဝ်ႇလႆႈထႅင်ႈၼႆႉ ယင်းၵိုတ်းယူႇထႅင်ႈ 1,350,000 ႁဵတ်းၸိူင်ႉၼႆ တီႈမၼ်းၼၢင်းဢမ်ႇပႆႇလႆႈၶိုၼ်းၶႃႈ။ မၼ်းၼၢင်းၼႆႉၵေႃႈ ၸင်ႇလႆႈမႃးယွၼ်းတၢင်းၸွႆႈထႅမ် ပိူဝ်ႈႁႂ်ႈၾၢႆႇၽူႈၸၢႆးၼႆႉ ဢဝ်ငိုၼ်းတီႈဢၼ်ၵိုတ်းၶၢင်ႉၸိူဝ်းၼၼ်ႉ မႃးပၼ်ၶိုၼ်း ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ ဢမ်ႇၸႂ်ႈလႆႈဝႃႈ ၶႂ်ႈမႃးႁဵတ်းတီႈမၼ်းၸၢႆး ဢမ်ႇၼၼ်ၵေႃႈ ဢဝ်ပေႉမၼ်းၸၢႆးဝႃႈ သင်ဝႃႈၸိူင်ႉၼႆ။ ၵူၺ်းၵႃႈဝႃႈ မၼ်းၼၢင်းတႄႉၵေႃႈ ၶႂ်ႈလႆႈငိုၼ်းဢၼ်ၵိုတ်းၶၢင်ႉလိူဝ်ဝႆႉၼၼ်ႉ မႃးၶိုၼ်း ပိူဝ်ႈတႃႇတေမႃးသၢင်ႈ မႃးႁဵတ်းမႃးသၢင်ႈ ပိူဝ်ႈတႃႇတေတင်ႈၽဝၸၢတ်ႈပၢၼ်မႂ်ႇ တွၼ်ႈတႃႇမၼ်းၼၢင်း ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၽူႈၵေႃႇတင်ႈၽဵတ်ႉသၢႆမႂ်တွင်ႉရွတ်ႉၼႆႉၵေႃႈ လၢတ်ႈဝႃႈ လွင်ႈၶူဝ်းၶွင်ငိုၼ်းၶမ်းၼၼ်ႉၶႃႈၼေႃႈ မၼ်းၼႆႉၵေႃႈ လူဝ်ႇလႆႈၶပ်းၶိုင်ႁဵတ်းၵႂႃႇၸွမ်းၼင်ႇဢၼ်ပိူင်မီးဝႆႉ ႁဵတ်းၼႆၶႃႈ။ ပေႃးယဝ်ႉၵေႃႈ ႁႂ်ႈၽူႈတၢင်ၼႃႈၼႆႉ ပဵၼ်ၽူႈၶပ်းၶိုင်ၵၢၼ် ၸွႆႈထႅမ်ပၼ် ႁဵတ်းၼႆဢေႃႈ။ လိူဝ်သေၼၼ်ႉၵေႃႈ ယင်းမီးၶေႃႈလီထၢင်ႇထိူမ်ဝႃႈ ႁဵတ်းသင်လႄႈ ၽူႈၸၢႆးၼႆႉ ၵိုင်ႉၵၢင်ႉႁဵဝ်ႇၵေႃႈ ပဵၼ်ၵူၼ်းမၢၵ်ႈၵူၼ်းမီး လူင်ပေႃးတၢၼ်ႇၼႆႉ ႁဵတ်းၸိူင်ႉၼႆၼၼ်ႉၼႃႇ။ ၵွပ်ႈၼၼ်လႄႈ ၶႂ်ႈႁႂ်ႈၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ ၶဝ်ႈမႃးၵူတ်ႇထတ်းတူၺ်း လွင်ႈတၢင်းႁူဝ်ယွႆႈပိူင်ပဵၼ်မၼ်း ဝႃႈႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ၶႂ်ႈႁႂ်ႈၾၢႆႇၼၢင်းယိင်းၶႃႈၼေႃႈ ဢဝ်ၶေႃႈမုၼ်း သၢၵ်ႈသေႇလၵ်းထၢၼ် တင်းသဵင်ႈတင်းမူတ်းၼႆႉ ၵႂႃႇတိူင်ႇလၢတ်ႈထႅင်ႈ တီႈၽူႈမီးပုၼ်ႈၽွၼ်းၶဝ် ႁဵတ်းၼႆၼေႃႈ။ ပိူဝ်ႈႁႂ်ႈႁူႉဝႃႈ ၽူႈၸၢႆးၼႆႉ မီးလွင်ႈႁဵတ်းတၢင်းသၢၼ်ၸိူင်ႉႁိုဝ်ၽွင်ႈ ငိုၼ်းဝႃႈႁၢင်ႈဝႃႈၸိူဝ်းၼႆႉၼႆႉ ဢဝ်တီႈလႂ်တၢင်းလႂ်မႃး ၸွင်ႇမၼ်းၵဵဝ်ႇၶွင်ႈတင်းလွင်ႈႁဵတ်းတၢင်းသၢၼ် ဢၼ်ဢမ်ႇၸွမ်းမၢႆမီႈႁႃႉ သင်ႁႃႉ ပိူဝ်ႈတႃႇတေၸၢင်ႈၶပ်းၶိုင်ၵႂႃႇၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢၼ်ၼႆႉ ၶဝ်ၼႆႉ ႁၵ်ႉၵၼ်ဢွပ်ႇၵၼ်မႃး ၶၢဝ်းတၢင်း 3 ပီၶႃႈၼႃႇ။ ၼၢင်းယိင်းဝူၼ်ႉဝႃႈ မၼ်းၼၢင်းၼႆႉ ၺႃးလႅၼ်ၼႆသေလႄႈ မၼ်းၼၢင်းၼႆႉၵေႃႈ ၵႂႃႇတၢင်ႇယွၼ်းတၢင်းၸွႆႈထႅမ် ႁဵတ်းၸိူင်ႉၼႆၶႃႈဢေႃႈ။ တီႈၼႂ်းမိူင်းထႆးၼႆႉၶႃႈၼႃႇ မၼ်းတေမီးပိူၼ်ႈႁွင်ႉဝႃႈ ၾၢႆႇၸွႆႈထႅမ်ၶႃႈၼေႃႈ။ မိူၼ်ၸိူင်ႉၼင်ႇ သၢႆမႂ်တွင်ႉရွတ်ႉၼႆႉ ပိူၼ်ႈၵေႃႈၸွႆႈထႅမ်ၼႂ်းတူင်ႇဝူင်းၵူၼ်းၶႃႈၼေႃႈ။ ၽူႈလႂ်ၽႂ်ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ ၼႂ်းတွၼ်ႈလႂ်သင်သင်ၸိူင်ႉႁိုဝ်ၼႆ ပိူၼ်ႈၵေႃႈၵႂႃႇလၢတ်ႈၶႃႈ။ ပေႃးဝႃႈၵႂႃႇလၢတ်ႈယဝ်ႉၼႆ ပိူၼ်ႈၵေႃႈဢွၵ်ႇၶၢဝ်ႇပႃး ႁဵတ်းၸိူင်ႉၼႆၶႃႈ။ ပိူၼ်ႈႁဵတ်းၵၢၼ်ႁူမ်ႈၵၼ် ပိူၼ်ႈလိင်ႉၵၼ် ပိူၼ်ႈၵွင်ႉၵၼ် ယဝ်ႉၵေႃႈ ပိူၼ်ႈႁူမ်ႈၵၼ်တင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇပလိၵ်ႈၶဝ်ဝႃႈသင်ဝႃႈၸိူင်ႉၼႆပႃး ႁဵတ်းၼႆၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတူင်ႇဝူင်းတႆးႁဝ်းၼႆႉ တၢင်းႁၼ်ထိုင်သုၼ်ႇတူဝ်ၶႃႈၼေႃႈ ၶႃႈဝူၼ်ႉဝႃႈ ပေႃးဝႃႈမီးၸိူင်ႉၼႆ မၼ်းၵေႃႈလီၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ လိူဝ်သေဝႃႈမီးၵူၼ်းႁဵတ်းၶၢဝ်ႇဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉၼႆ ၶႂ်ႈႁႂ်ႈမီးပႃး ၾွင်ႇတေးသျိၼ်းၶႃႈၼေႃႈ ဢမ်ႇၼၼ်ၵေႃႈ ၾၢႆႇတူင်ႉၼိုင် ၾၢႆႇတီႈဢၼ်ၸွႆႈထႅမ် ႁပ်ႉပၼ်တၢင်းၸွႆႈထႅမ်ၶႃႈၼေႃႈ။ ဢမ်ႇဝႃႈၵူၼ်းယိင်းၵေႃႈယဝ်ႉ ၵူၼ်းၸၢႆးၵေႃႈယဝ်ႉၼႆ ပေႃးဝႃႈႁဝ်းၶႃႈမႃးတူၺ်းတီႈၽဵၵ်ႉသၢႆမႂ်တွင်ႉရွတ်ႉၼႆႉ ၶဝ်ၵေႃႈၸွႆႈ ဢမ်ႇဝႃႈၽူႈယိင်းၵေႃႈယဝ်ႉ ၽူႈၸၢႆးၵေႃႈယဝ်ႉ မိူၼ်ၸိူင်ႉၼင်ႇၽူႈၸၢႆးၺႃးလႅၼ်ၼႆ ပိူၼ်ႈၵေႃႈမႃးလၢတ်ႈတီႈၼႆႈ ပေႃးမႃးလၢတ်ႈတီႈၼႆႈၵေႃႈပဵၼ်ၶၢဝ်ႇ ပေႃးဝႃႈပဵၼ်ၶၢဝ်ႇယဝ်ႉၵေႃႈ ပိူၼ်ႈၵေႃႈတိူင်ႇတီႈၽူႈမီးပုၼ်ႈၽွၼ်းၶဝ်ထႅင်ႈၼႆ ပိူၼ်ႈၵေႃႈၶပ်းၶိုင်ၵႂႃႇပဵၼ်တွၼ်ႈ ပဵၼ်တွၼ်ႈဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ၶႃႈ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။